မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးလဵပ်ႈႁဵၼ်းတူၺ်းၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈဝႃႈ ၵူၼ်းၶႄႇၸွင်ႇမႃးယူႇတီႈမိူင်းဢမေႇရိၵႃႇၼမ်ၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းတီႈၼႂ်းၶၢဝ်ႇၼႆၸိုင် ႁဝ်းၶႃႈတေၵႆႉၵႆႉႁၼ်ၶၢဝ်ႇငၢဝ်းတီႈဝႃႈ ပိူၼ်ႈၵႆႉမီးလွင်ႈ တွၵ်ႇတႅၵ်ႇၵၼ်ၼေႃႈ မိူၼ်ၼင်ႇဝႃႈ ထဵင်ၵၼ်ၵႂႃႇထဵင်ၵၼ်မႃး ဝႃႈၵၼ်ၵႂႃႇဝႃႈၵၼ်မႃးၼႆ ႁဝ်းတူၺ်းတီႈၼႂ်းၶၢဝ်ႇၼႆႉႁဵတ်းၼႆၼေႃႈ။ လၢႆလၢႆၵေႃႉၵေႃႈတေမီးၵႂၢမ်းထၢမ်ဝႃႈ ၵူၼ်းၶႄႇၶႃႈလူး ၸွင်ႇၵႂႃႇယူႇတၢင်းပုၼ်ႉၼမ်ႁႃႉ လႄႈၸိူဝ်းၼႆႉ ႁဵတ်းၼႆၼႃႇ။ ယဝ်ႉၵေႃႈ တွၼ်ႈထီႉသွင်သမ်ႉ တေဢွၼ်ဢဝ်ပီႈၼွင်ႉၶႃႈမႃးလဵပ်ႈႁဵၼ်းတူၺ်းဝႃႈ ၵူၼ်းဢေးသျႃး ဢၼ်မႃးယူႇတီႈမိူင်းဢမေႇရိၵႃႇ ၼမ်လိူဝ်သေပိူၼ်ႈသုတ်းၼႆႉ ပဵၼ်ၶိူဝ်းသင်လၢႆလၢႆၼႆၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ၶႃႈတေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵူၼ်းဢေးသျႃးၶႃႈၼေႃႈ ဢမ်ႇၼၼ်ၵေႃႈ ၵူၼ်းတၢင်းမိူင်းႁဝ်းၼေႃႈ တီႈဢၼ်မႃးယူႇတီႈမိူင်းဢမေႇရိၵႃႇ ၼမ်လိူဝ်သေပိူၼ်ႈသုတ်း မၢႆထီႉႁႃႈၼႆႉပဵၼ် ၵူဝ်းရီးယႃးၼႆၶႃႈဢေႃႈ။ ၵေႃႈတေမီးယူႇ 1.9 လၢၼ်ႉ ႁဵတ်းၸိူင်ႉၼႆၶႃႈၼႃႇ။ မိူၼ်ၸိူင်ႉၼင်ႇတီႈၼိဝ်းယွၵ်ႉၼႆႉၶႃႈၼႃႇ ႁိမ်းၸမ်တီႈၶႃႈႁဝ်းယူႇၼႆႉၵေႃႈ တေမီး ပိူၼ်ႈႁွင်ႉဝႃႈမီးသႅင်ႇၵူဝ်းရီးယႃးၶႃႈၼေႃႈ သႅင်ႇယႂ်ႇယႂ်ႇၵမ်းလဵဝ် ႁဵတ်းၸိူင်ႉၼႆၶႃႈၼႃႇ။ ၵေႃႈတေမီးတၢင်းၵိၼ်ၵူဝ်းရီးယႃးဝႃႈ လိူဝ်သေၼၼ်ႉၵေႃႈတေမီးတၢင်းၵိၼ်ဢေးသျႃးၼႆၶႃႈၼေႃႈ တၢင်းၵိၼ်ထႆး ဝႅတ်ႉၼၢမ်း ဢိၼ်းတူဝ်း ႁဵတ်းၼႆၼႃႇ ပိူၼ်ႈတေမီးဝႆႉပဵၼ်တွၼ်ႈပဵၼ်တွၼ်ႈ ႁဵတ်းၸိူင်ႉၼႆၼႃႇၶႃႈ။ ၵမ်းၼႆႉႁဝ်းၶႃႈမႃးတူၺ်းမၢႆထီႉသီႇၶႃႈ။ မၢႆထီႉသီႇၼႆႉပဵၼ်ဝႅတ်ႉၼၢမ်းၼႆၶႃႈဢေႃႈ။ ၵေႃႈတေမီးယူႇ 2.2 လၢၼ်ႉၼႆၶႃႈ။ ၵူဝ်းရီးယႃးၼႆႉမီး 1.9 လၢၼ်ႉၵေႃႉၶႃႈၼေႃႈ။ ဝႅတ်ႉၼၢမ်းသမ်ႉတေမီးယူႇ 2.2 လၢၼ်ႉၵေႃႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉႁဝ်းၶႃႈမႃးတူၺ်းမၢႆထီႉသၢမ်ၶႃႈ ၵေႃႈတေပဵၼ်ၾီႇလိပ်ႉပိၼ်းၼႆၶႃႈ မီးယူႇ 4.2 လၢၼ်ႉၵေႃႉၼႃႇ။ ထီႉသွင်ၼႆႉပဵၼ်ဢိၼ်းတီးယႃးၶႃႈ မီးယူႇ 4.8 လၢၼ်ႉၵေႃႉၶႃႈ။ မၢႆထီႉၼိုင်ႈၼႆႉ ပီႈၼွင်ႉၶႃႈ လၢမ်းတူၺ်းၶႃႈလူး ဝူၼ်ႉဝႃႈပဵၼ်ၵူၼ်းၶိူဝ်းသင်ၼႆၶႃႈၼေႃႈ။ မၢႆထီႉၼိုင်ႈၼႆႉပဵၼ်ၶႄႇၶႃႈ မီးယူႇ 5.5 လၢၼ်ႉၵေႃႉၼႆၶႃႈဢေႃႈ။ ၶႃႈ တင်းၼႆႉၵေႃႈပဵၼ်ၵူၼ်းဢေးသျႃးႁႃႈၶိူဝ်း ဢၼ်မႃးယူႇတီႈမိူင်းဢမေႇရိၵႃႇၼႆႉ ၼမ်လိူဝ်သေပိူၼ်ႈၼႆၶႃႈၼေႃႈ။ တေဢၢၼ်ႇၼႄပၼ်ထႅင်ႈၵမ်းၼိုင်ႈၶႃႈၼေႃႈ။ မၢႆထီႉႁႃႈ ၵူဝ်းရီးယႃး မီးယူႇ 1.9 လၢၼ်ႉၵေႃႉ၊ မၢႆထီႉသီႇ ဝႅတ်ႉၼၢမ်း မီးယူႇ 2.2 လၢၼ်ႉၵေႃႉ၊ မၢႆထီႉသၢမ် ၾီႇလိပ်ႉပိၼ်း မီးယူႇ 4.2 လၢၼ်ႉၵေႃႉ၊ မၢႆထီႉသွင် ဢိၼ်းတီးယႃး မီးယူႇ 4.8 လၢၼ်ႉၵေႃႉ၊ မၢႆထီႉၼိုင်ႈပဵၼ်ၶႄႇ မီးယူႇ 5.5 လၢၼ်ႉၵေႃႉ ဝႃႈၼႆၶႃႈဢေႃႈ။ ၶႃႈ ပီႈၼွင်ႉႁဝ်းၶႃႈ ထွမ်ႇၸိူင်ႉၼႆယဝ်ႉ ၸွင်ႇတူၵ်းၸႂ်ၶႃႈ။ ၵူၼ်းတီႈဢၼ်လုၵ်ႉဢေးသျႃး မႃးယူႇဢမေႇရိၵႃႇ ၼမ်လိူဝ်သေပိူၼ်ႈသုတ်းသုတ်းၼႆႉ ပဵၼ်ပီႈၼွင်ႉၶႄႇၼႆၶႃႈဢေႃႈ။ ဢေႃႈၶႃႈ ၵေႃႈတေယွၼ်းၶႆႈၼႄဢိတ်းၼိုင်ႈၶႃႈၼေႃႈ ပေႃးတွၼ်ႈတွၼ်ႈၼိုင်ႈၼႆၶႃႈၼႃႇ မိူၼ်ၸိူင်ႉၼင်ႇတီႈၼိဝ်းယွၵ်ႉၼႆႉၶႃႈၼႃႇ ၵေႃႈတေမီးသႅင်ႇၶႄႇ သႅင်ႇၶႄႇၼႆႉ မီးပဵၼ်လၢႆလၢႆသႅင်ႇႁဵတ်းၼႆၵူႈၵေႃႉ တီႈၼႂ်းသႅင်ႇၼၼ်ႉၵေႃႈ တေမီးတၢင်းၵိၼ်တၢင်းယမ်ႉ တၢင်းၵိၼ်တၢင်းယမ်ႉဢေးသျႃးၼၼ်ႉၼေႃႈၶႃႈ။ ၽၵ်းယိူဝ်ႈၼၢင်းၶဵဝ် မွၵ်ႇမၢၵ်ႇႁၢၵ်ႈႁူဝ် ဢလူဝ်ႇတၢင်းၵိၼ် မီးၸေး မီးၸွတ်ႇလီၼႃႇၼႆၶႃႈၼေႃႈ။ ႁဵတ်းလႄႈ တီႈၼႂ်းသႅင်ႇၶႄႇၼၼ်ႉ ၶဝ်ၼႆႉၵေႃႈ တေၶၢႆပႃးၵုၼ်ႇၵႃႉတၢင်းၶၢႆ ဢၼ်လုၵ်ႉတီႈဢေးသျႃးမႃး မိူၼ်ၸိူင်ႉၼင်ႇ ၵုၼ်ႇၵႃႉတၢင်းၶၢႆထႆး ၵုၼ်ႇၵႃႉတၢင်းၶၢႆဢိၼ်းတူဝ်း ယဝ်ႉၵေႃႈ ဝႅတ်ႉၼၢမ်း ႁဵတ်းၼႆၼႆႉ ဢၼ်တီႈႁၼ်ၼမ်ၼႃႇၼႆၶႃႈၼေႃႈ။ ဢေႃႈ တီႈၼိဝ်းယွၵ်ႉၼႆႉၶႃႈၼႃႇ ႁိမ်းႁွမ်းတီႈၶႃႈယူႇၼႆႉ မီးပဵၼ်လၢႆသႅင်ႇၶႃႈၼေႃႈ သႅင်ႇၶႄႇၼႆႉ။ ႁဵဝ်ႈၵေႃႈ ႁမ်ႉတေမီးထႅင်ႈ ပိူၼ်ႈႁွင်ႉဝႃႈပိုၼ်ႉ ၵႂၢမ်းတႆးႁဝ်းတေလႆႈႁွင်ႉဝႃႈၸိူင်ႉႁိုဝ် တီႈဢၼ်ပီႈၼွင်ႉၵူၼ်းၶႄႇၶဝ် ပိူၼ်ႈမီးၼမ်ၼမ်ၶႃႈၼႃႇ မီးသႅင်ႇဝႃႈ တီႈပိူၼ်ႈၶၢႆၶူဝ်းၶၢႆႁၢင်ႈႁဵတ်းၼႆၼေႃႈ။ တၢင်းဢိင်းၵလဵတ်ႈတေႁွင်ႉဝႃႈ ၶျၢႆးၼႃးထၢဝ်း ၼႆၼေႃႈ။ တႆးႁဝ်းတႄႉၵေႃႈ တေႁွင်ႉဝႃႈ ပွၵ်ႉၶႄႇၼႆၶႃႈယူႇၼေႃႈ။ ၸွင်ႇမႅၼ်ႈၶႃႈ ပီႈၼွင်ႉၶႃႈ။ ဢၼ်ၼႆႉၵေႃႈမီးၼႆၶႃႈၼေႃႈ။ ငိၼ်းဝႃႈမီးပဵၼ်လၢႆတီႈလုၵ်ႉၵွၼ်ႇ ႁဵတ်းၸိူင်ႉၼႆဢေႃႈ တီႈၼိဝ်းယွၵ်ႉၼႆႉၵူၺ်းၶႃႈၼႃႇ ၶႃႈ။ ႁဵတ်းလႄႈ ပေႃးဝႃႈႁဝ်းၶႃႈၵႂႃႇလႄႇၵႂႃႇဢႅဝ်ႇၼႆၵေႃႈ ပိုၼ်ႉတီႈတီႈၼၼ်ႈၵေႃႈ ပိူၼ်ႈၵေႃႈတေၶၢႆသိူဝ်ႈၶူဝ်းဝႃႈ ၶၢႆတၢင်းၵိၼ်တၢင်းယမ်ႉၶႄႇဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ႁဵတ်းလႄႈ မီးထႅင်ႈ ၶဝ်ႁွင်ႉဝႃႈ ဝတ်ႉၵျွင်းၶႄႇၼႃႇ။ ဢူဝ်ႈ ယႂ်ႇယႂ်ႇၵမ်းလဵဝ်ၶႃႈၼႃႇ။ ပိူၼ်ႈႁဵတ်းတႄႉႁဵတ်းဝႃႈ ယႂ်ႇယႂ်ႇလူင်လူင် လူင်ဝႆႉ ႁဵတ်းၸိူင်ႉၼႆဢေႃႈ။ သေလႄႈ ဢၼ်တီႈလဵပ်ႈႁဵၼ်းႁူႉႁၼ်ထႅင်ႈဢၼ်ၼိုင်ႈၼႆႉၼႃႇ ပေႃးဝႃႈပဵၼ်သႅင်ႇၶႄႇၼႆၼႆႉၼႃႇ ၵူႈၵေႃႉမၼ်းတေတိူဝ်းထုၵ်ႇၼေႃႈ မိူၼ်ၸိူင်ႉၼင်ႇ ၽၵ်းယိူဝ်ႈၼၢင်းၶဵဝ် မွၵ်ႇမၢၵ်ႇႁၢၵ်ႈႁူဝ်ဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈမႃးၶႆႈၼႄပၼ်ပီႈၼွင်ႉၶႃႈ ၸွမ်းၼင်ႇတီႈဢၼ်လႆႈႁၼ်မႅၼ်ႈၼႆၶႃႈဢေႃႈ။ လွင်ႈၼႆႉတႄႉၵေႃႈ မၼ်းႁဵတ်းႁႂ်ႈႁဝ်းၶႃႈလႆႈႁဵၼ်းႁူႉႁၼ်ဝႃႈ မိူၼ်ၼင်ႇပိူၼ်ႈမီးလွင်ႈတွၵ်ႇတႅၵ်ႇၵၼ်ဝႃႈသင်ဝႃႈၼႆၵေႃႈ ပဵၼ်တီႈၽူႈယႂ်ႇၵူၼ်းလူင်ၶဝ်ႁႃႉ ၵူၼ်း ၵၢၼ်မိူင်းဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈၼေႃႈ။ ပေႃးဝႃႈမႃးတူၺ်းၼႂ်းတွၼ်ႈၶွင်ၵူၼ်းမိူင်းၼႆတႄႉၵေႃႈ ဢမ်ႇလႆႈႁပ်ႉၽွၼ်းတုမ်ႉယွၼ်ႈသင်ၼႆၶႃႈၼေႃႈ။ ၵူၼ်းဝၢၼ်ႈၵူၼ်းမိူင်းၼႆႉ မိူၼ်ၸိူင်ႉၼင်ႇပီႈၼွင်ႉၶႄႇတီႈမိူင်းဢမေႇရိၵႃႇၼႆႉ ပိူၼ်ႈၵေႃႈႁဵတ်းၵၢၼ် ၵူၼ်းႁဵတ်းၵၢၼ်ၵေႃႈႁဵတ်းၵၢၼ် ၵူၼ်းၵႃႉၶၢႆၵေႃႈၵႃႉၶၢႆ ၵူၼ်းႁဵၼ်းၵေႃႈႁဵၼ်းၼႆ ပိူၼ်ႈၵေႃႈယူႇလီၵိၼ်ဝၢၼ် ႁဵတ်းၸိူင်ႉၼႆၶႃႈၼႃႇ ဢမ်ႇလႆႈႁပ်ႉၽွၼ်းတုမ်ႉယွၼ်ႈဢီႈသင်ၼႆၶႃႈဢေႃႈ။ ဢၼ်ၼႆႉၵေႃႈ ႁဝ်းၶႃႈႁဵၼ်းႁူႉလႆႈႁၼ်ဝႃႈ ၽူႈၼမ်းၼေႃႈ ၽူႈၼမ်း ၽူႈယႂ်ႇၵူၼ်းလူင်ၶဝ် ပိူၼ်ႈဢုပ်ႇၵၼ် ပိူၼ်ႈၵပ်းသိုပ်ႇၵပ်းသၢၼ်ၵၼ် ၸိူင်ႉႁိုဝ်ၵေႃႈ ပိူၼ်ႈပၼ်တိူဝ်ႉၵူၼ်းမိူင်းၼႆၼေႃႈ။ ပေႃးလၢတ်ႈငၢႆႈငၢႆႈၵေႃႈ ပိူၼ်ႈၵေႃႈႁၵ်ႉၵူၼ်းမိူင်းပိူၼ်ႈၼႃႇၼေႃႈ။ မိူၼ်ၼင်ႇၵူၼ်းၶႄႇ ပီႈၼွင်ႉၶႄႇတီႈၼႆႈ ပိူၼ်ႈၵေႃႈယူႇလီၵိၼ်ဝၢၼ်ၶႃႈၼႃႇ ပီႈၼွင်ႉႁဝ်းၶႃႈ။ ယူႇလီၵိၼ်လီ ၸၢင်ႈယူႇၸၢင်ႈၵိၼ် ႁဵတ်းၵၢၼ် ႁင်းၽႂ်ႁင်းမၼ်း ႁဵတ်းၼႆၶႃႈၼႄႇ။ ဢၼ်ၼႆႉၵေႃႈ ၶႆႈၼႄပၼ် ပီႈၼွင်ႉႁဝ်းၶႃႈ ႁဵတ်းၸိူင်ႉၼႆၼႃႇ။ သေလႄႈ ႁဝ်းၶႃႈတေႁဵၼ်းႁူႉလႆႈႁၼ်ထႅင်ႈၶႃႈၼေႃႈ မိူၼ်ၼင်ႇပီႈၼွင်ႉၶႄႇၶဝ်ၼႆႉၼႃႇ ပိူၼ်ႈႁၵ်ႉၵၼ်ၼႃႇၼေႃႈ။ ၵႂႃႇယူႇမိူင်းလႂ်ၵေႃႈယဝ်ႉ ၵႂႃႇယူႇဝၢၼ်ႈလႂ်မိူင်းလႂ် ၵႂႃႇထိုင်တီႈလႂ်ၵေႃႈ ပိူၼ်ႈမေႃႁၵ်ႉၵၼ် ပိူၼ်ႈမေႃတိုတ်ႉတၢႆၵၼ် လႄႈ ပိူၼ်ႈၵေႃႈမေႃၸုင်ၸၼ်ၵၼ် ႁဵတ်းၼႆဢေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်တီႈႁဵၼ်းႁူႉလႆႈ ႁဵတ်းၼႆၼႃႇ။ ပီႈၼွင်ႉႁဝ်းၶႃႈၼႆႉၵေႃႈ တေႁၼ်မႅၼ်ႈယူႇၶႃႈၼေႃႈ။ ဢမ်ႇဝႃႈတေပဵၼ်တီႈမိူင်းလႂ်ၵေႃႈယဝ်ႉၼႆ မိူဝ်ႈလဵဝ်ၼႆႉ ႁဝ်းၶႃႈၵေႃႈတေႁၼ်ၼေႃႈ ပီႈၼွင်ႉၶႄႇၶဝ် တီႈဢၼ်ပိူၼ်ႈၵႂႃႇႁဵတ်း သႅင်လၢၼ်ႉႁႃႉ ၵႂႃႇႁဵတ်းၵၢၼ်မၢၵ်ႈမီးႁႃႉ ၵူၼ်းတီႈဢၼ်ပိူၼ်ႈမႃးလႄႇမႃးဢႅဝ်ႇ ပိူၼ်ႈၵေႃႈၶိုၼ်းပၼ်ႁႅင်းတီႈၵူၼ်းၶိူဝ်းပိူၼ်ႈႁႃႉ ယဝ်ႉၵေႃႈ ပိူၼ်ႈမီးလွင်ႈ ၸွႆႈထႅမ်မႅင်ႇၵၼ် တိုတ်ႉတၢႆၵၼ် ပၼ်ႁႅင်းၵၼ်ၶိုၼ်း ႁဵတ်းၼႆၼေႃႈ။ ႁဵတ်းလႄႈ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈၵေႃႈ တၢင်းၾၢႆႇလူင်ပွင်ၸိုင်ႈၼႆႉ ပိူၼ်ႈၵေႃႈပၼ်လွင်ႈတၢင်းငၢႆႈလူမ် တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်း လွင်ႈႁဵတ်းၵိၼ်ႁႃၵိၼ် ဝၢင်းၽႅၼ်တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်းပိူၼ်ႈ ႁဵတ်းၼႆၼေႃႈ။ ပီႈၼွင်ႉၶႃႈ ၾၢင်ႉတူၺ်းၶႃႈလႃႈ။ ပေႃးႁဝ်းတူၺ်းၼႂ်းၶၢဝ်ႇၼႂ်းငဝ်းၼႆႉၵေႃႈ တေပဵၼ်မဵဝ်းၼိုင်ႈၼေႃႈ။ ၵူၺ်းၵႃႈဝႃႈ ၼႂ်းတွၼ်ႈၶွင်ၽဝၸၢတ်ႈပၢၼ်ၵူၼ်းမိူင်းပိူၼ်ႈၼႆႉ ပိူၼ်ႈၵေႃႈၶပ်းၶိုင်ပၼ်လႄႈ ပိူၼ်ႈၵေႃႈဝၢင်းၽႅၼ်ပၼ် ဢမ်ႇဝႃႈတေပဵၼ်လွင်ႈဢွၵ်ႇတႃႈပႆတၢင်း လွင်ႈဢွၵ်ႇၶၢဝ်းတၢင်း လွင်ႈသဵၼ်ႈတႃႈသၢႆတၢင်း လွင်ႈၵႃႉလွင်ႈၶၢႆ လႄႈၸိူဝ်းၼႆႉ ႁဵတ်းၼႆၼေႃႈ။ ၸွင်ႇဝႃႈၼၼ်ၶႃႈ ပီႈၼွင်ႉၶႃႈ။ ဢၼ်ၼႆႉတႄႉၵေႃႈ ၸွမ်းၼင်ႇတီႈဢၼ်ၶႃႈလႆႈႁဵၼ်းႁူႉႁၼ်ႁေ ယဝ်ႉၵေႃႈလႆႈႁၼ်ၽူႈႁူႉၶဝ်လၢႆလၢႆၵေႃႉ ပိူၼ်ႈၵေႃႈထတ်းႁၼ်ပဵၼ်ၼင်ႇၼႆ ႁဵတ်းၼႆၶႃႈဢေႃႈ။ ႁေလႄႈ လိူဝ်ၼႆႉ လိူဝ်ၸိူဝ်းၼႆႉၵူၺ်းဢမ်ႇၵႃးၼႃႇ ပေႃးႁဝ်းမႃးတူၺ်းထႅင်ႈ ၼႂ်းတွၼ်ႈၶွင်ၵၢၼ်ၽုၵ်ႇသွမ်ႈ ၵၢၼ်ၵႃႉၵၢၼ်ၶၢႆ လႄႈၸိူဝ်းၼႆႉၵေႃႈ လူင်ပွင်ၸိုင်ႈပိူၼ်ႈၼႆႉ ပိူၼ်ႈတမ်းဝၢင်းၽႅၼ်ဝႆႉပၼ်တႃႇၵူၼ်းမိူင်းပိူၼ်ႈၼႃႇ ႁႂ်ႈၵူၼ်းမိူင်းပိူၼ်ႈၼႆႉ ၸၢင်ႈႁဵတ်းၸၢင်ႈသၢင်ႈ ၸၢင်ႈၵႃႉၸၢင်ႈၶၢႆ ဝႃႈၸိူဝ်းၼႆႉ ႁဵတ်းၼႆၼေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ပီႈပီႈၼွင်ႉၼွင်ႉႁဝ်း ဢုပ်ႇဢူဝ်းၵၼ်ၶႃႈၼေႃႈ။ မီးသင်ၵေႃႈ မႃးဢုပ်ႇမႃးၶႆႈ မႃးသျႄးၼႄၵၼ်ၼႆၶႃႈဢေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။